ပီပုတ်ႉထသႃႇသၼႃႇ 2569 ဝႃႇ၊ ပီၵေႃးၸႃႇ 1387 ၶု၊ ပီၶရိတ်ႉ ဝၼ်းထီႉ 22 လိူၼ်သႅပ်ႇထႅမ်ႇပႃႇ ပီ 2025။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ပွၵ်ႈၵမ်းထူၼ်ႈ 16 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ႁွတ်ႈထိုင်မႃး ၶမ်ႈၶိုၼ်းဝၼ်းထူၼ်ႈသၢမ် ပဵၼ်ၶၢဝ်းယၢမ်း တီႈဢၼ်ႁဝ်းႁႃး တေလႆႈယၢင်ႈတၢင်းၶဝ်ႈသူႇၼိပ်ႉပၢၼ်ႇ ၶၢဝ်းယၢမ်း 6 မူင်း တေႃႇထိုင် 8 မူင်း။ ၵွပ်ႈပိူဝ်ႈၼၼ်ၼႆလႄႈ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၶုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယၢၼ်းပူၼ်ႉ။ ပေႃးႁဝ်းၶဵင်ႈပူၼ်ႉၼႆၵေႃႈ မၼ်းၸၢင်ႈၵၼ်ႈၸၢင်ႈသၼ်ႇ၊ ပေႃးႁဝ်းယၢၼ်းပူၼ်ႉၼႆ သမ်ႉၶႂ်ႈလပ်းၶႂ်ႈၼွၼ်း။ ပေႃးႁဝ်းယွၼ်ႇယၢၼ်းပူၼ်ႉၼႆၵေႃႈ ပိူၼ်ႈဢဝ် မိူၼ်ၼင်ႇဢဝ်သမႃႇထိၼမ်းၼႃႈ။ ပေႃးဢဝ်သမႃႇထိၼမ်းၼႃႈၼၼ်ႉၼႆ မၼ်းမိူၼ်ၼင်ႇႁၼ်ယူႇ ၵူၺ်းၵႃႈႁဝ်းဢမ်ႇဝူၼ်ႉ။ ၵမ်းၼႆႉ ပေႃးႁဝ်းၼင်ႈမႃးယဝ်ႉၼႆ ပေႃးမၼ်းမီးသဵင်သင်မႃးတုမ်ႉတိူဝ်ႉၼႆၵေႃႈ ႁဵတ်းႁႂ်ႈႁဝ်းတူၵ်းၸႂ်။ မၢင်ပွၵ်ႈ ပေႃးႁဝ်းၶဵင်ႈပူၼ်ႉၼႆၵေႃႈ မၼ်းမိူၼ်ၼင်ႇဢဝ်သတိၼမ်းၼႃႈ၊ မိူၼ်ၼင်ႇႁဝ်းဝူၼ်ႉ ၵူၺ်းၵႃႈမၼ်းဢမ်ႇႁၼ်။ မၼ်းမိူၼ်ၼင်ႇမၢၵ်ႇလေႃႉဝူဝ်း လႆႈၵိင်ႈၸွမ်းၶူၼ်ဝူဝ်းၼႆ ပေႃးဢဝ်သတိဢွၼ်ႁူဝ်။ ပေႃးဢဝ်သမႃႇထိဢွၼ်ႁူဝ်ၼႆ သမ်ႉမိူၼ်ၼင်ႇဝူဝ်းၼႆ။ ၽြႃးပဵၼ်ၸဝ်ႈဝႃႈ မတ်ႉၸျိမပတိပတႃႇၼႆႉ သဵၼ်ႈတၢင်းသၢႆၵၢင်ၼၼ်ႉၼႆႉ တေလႆႈဝႆႉၸႂ်မိူၼ်ၼင်ႇၵူၼ်းႁေႃႈမၼ်း။ မတ်ႉၸျိမပတိပတႃႇၼၼ်ႉ ပဵၼ်သဵၼ်ႈတၢင်းသၢႆၵၢင်ၼႃႇ။ ပွင်ႇဝႃႈ သဵၼ်ႈတၢင်းသၢႆၵၢင်ၼၼ်ႉ ဢမ်ႇၶဵင်ႈဢမ်ႇယၢၼ်း။ ၵမ်ႈၼမ် ႁဝ်းသမ်ႉပွင်ႇ ပေႃးမႃးၼင်ႈတြႃးယဝ်ႉၼႆ ပေႃးမၼ်းၸဵပ်းပူၼ်ႉ ၶိုၼ်ႈမိူၺ်ႈၵႅၼ်ႇမႃးၼႆ ၽြႃးပဵၼ်ၸဝ်ႈၵေႃႈဝႃႈ လူ ယႃႇပေၶဵင်ႈပူၼ်ႉ မၼ်းၸဵပ်းၵေႃႈ လုၵ်ႉဢႆႈလႄႈ ပႆဢႆႈလႄႈ ယၢင်ႈဢႆႈလႄႈ ဢၼ်ၼႆႉ တၢင်းႁၼ်ဢၼ်ၼၼ်ႉ မၼ်းႁၼ်ၽိတ်း။ ပိူင်တႅၵ်ႈမၼ်းၼႆႉ မၼ်းမိူၼ်ၵူၼ်းႁေႃႈလေႃႉဝူဝ်းၼၼ်ႉ မိူဝ်ႈမၼ်းတေဢွၵ်ႇၶၢဝ်းတၢင်းၼၼ်ႉၼႆၵေႃႈ မၼ်းၵေႃႈမီးလွင်ႈတၢင်းယိူင်းဢၢၼ်းဝႆႉၼႆ။ မၼ်းၸင်ႇတေႁၢင်ႈႁႅၼ်းဝူဝ်းမၼ်း ႁၢင်ႈႁႅၼ်းလေႃႉမၼ်းလီလီယဝ်ႉၼႆလႄႈ မၼ်းၸင်ႇတေပၼ်ၵိၼ်ယိူဝ်ႈၵိၼ်ယႃႈၵိၼ်ၼမ်ႉလီလီယဝ်ႉ။ မိူၼ်ၼင်ႇႁဝ်းလုၵ်ႉတီႈႁိူၼ်းၼႆႉ တေမႃးတီႈဝတ်ႉၼႆႉ ပေႃးမၼ်းပႆႇထိုင်တီႈဝတ်ႉၼႆႉၼႆၵေႃႈ ႁဝ်းၵေႃႈတေဢမ်ႇပႆႇၵိုတ်းတိူဝ်ႉ ႁဝ်းဢမ်ႇပႆႇလူင်းတိူဝ်ႉ တီႈပဵၼ်ၸိူင်ႉၼၼ်။ ၵမ်းၼႆႉ ပေႃးႁဝ်းမီးလွင်ႈတၢင်းဝူၼ်ႉဝႃႈ သတိယႃႇပေၶဵင်ႈလူး ၶႂ်ႈၵိုတ်းၵေႃႈၵိုတ်းတိူဝ်ႉ ၸွင်ႇမၼ်းတေထိုင်လႆႈယူႇႁႃႉ ပေႃးပဵၼ်ၼၼ်။ ၵွပ်ႈပိူဝ်ႈၼၼ်ၼႃႇ သဵၼ်ႈတၢင်းမတ်ႉၸျိမၼႆႉ ပိူၼ်ႈႁွင်ႉဝႃႈပဵၼ်ပိင်ႇၺႃႇ တေလႆႈဢဝ်ပိင်ႇၺႃႇဢွၼ်ႁူဝ် ဢဝ်သမႃႇထိဢွၼ်ႁူဝ်ၼႆတႄႉ မိူၼ်ၼင်ႇဢဝ်ၸႂ်ဝူဝ်းဝႃႈၼႆ မၼ်းတေၵႂႃႇထိုင်ယူႇႁႃႉ။ ပေႃးဢဝ်သတိဢွၼ်ႁူဝ် မၼ်းသမ်ႉပဵၼ်မၢၵ်ႇလေႃႉလႄႈ ၵိင်ႈၸွမ်းဝူဝ်းၵၼ်ၼႆ ဝူဝ်းမၼ်းတေဢဝ်ၵႂႃႇတီႈလႂ်ၵေႃႈဢမ်ႇႁူႉ။ ပေႃးဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼႆ မၼ်းမိူၼ်ၵူၼ်းႁေႃႈမၼ်းယဝ်ႉ။ ၵွပ်ႈပိူဝ်ႈၼၼ် ၸဝ်ႈဢၼ်ႁေႃႈလေႃႉဝူဝ်းၼၼ်ႉၼႆ ပေႃးမၼ်းတေဢွၵ်ႇၶၢဝ်းတၢင်းၼႆၵေႃႈ မၼ်းၵေႃႈႁၢင်ႈႁႅၼ်းဝူဝ်းမၼ်းဝႆႉ ပၼ်ၵိၼ်ယိူဝ်ႈၵိၼ်ယႃႈ ပၼ်ၵိၼ်ၼမ်ႉ တူၺ်းလေႃႉတူၺ်းသင်မၼ်း လဵပ်ႈလွႆႉယဝ်ႉ။ မၼ်းၽွမ်ႉယဝ်ႉ တႃႇတေဢွၵ်ႇၶၢဝ်းတၢင်းၼႆႉ။ ၵမ်းၼႆႉ ပေႃးမီးၵူၼ်းႁေႃႈမၼ်းယဝ်ႉၼႆၵေႃႈ သမ်ႇမႃႇတိတ်ႉထိၼႆႉ မၼ်းမိူၼ်ၼင်ႇ ယၵ်ႉၸိူၵ်ႈမၼ်း၊ သမ်ႇမႃႇသင်ႇၵပ်ႉပၼႆႉ မၼ်းမိူၼ်ၼင်ႇ ယၵ်ႉၶွၼ်ႉမၼ်းယဝ်ႉ။ မိူၼ်ၼင်ႇႁဝ်းတေလဵဝ်ႉတၢင်းသၢႆႉၼႆၵေႃႈ ႁဝ်းတေလႆႈၸၼ်သၢႆၸိူၵ်ႈမႃးတၢင်းသၢႆႉ တေလႆႈဢဝ်ၶွၼ်ႉပေႃႉၵွၼ်ႇၼႆ ဝူဝ်းၼႆႉၸင်ႇတေၵႂႃႇ။ မိူၼ်ၼင်ႇႁဝ်းတေလဵဝ်ႉတၢင်းၶႂႃၼၼ်ႉၵေႃႈ ႁဝ်းတေလႆႈၸၼ်ၸိူၵ်ႈမႃးတၢင်းၶႂႃလႄႈ ဢဝ်ၶွၼ်ႉၽတ်ႉတၢင်းသၢႆႉလႄႈ မၼ်းၸင်ႇတေလဵဝ်ႉလႆႈ။ ပေႃးတေသိုပ်ႇၵႂႃႇသိုဝ်ႈသိုဝ်ႈၼႆၵေႃႈ တေလႆႈၸၼ်သိုဝ်ႈသိုဝ်ႈလႄႈ ၽတ်ႉၵႂႃႇသိုဝ်ႈသိုဝ်ႈ။ ၵမ်းၼႆႉ ၼႂ်းၵႄႈၵၢင်တၢင်း တီႈမၼ်းဢွၵ်ႇၶၢဝ်းတၢင်းၼၼ်ႉၼႆႉ မၢင်ပွၵ်ႈၵေႃႈ မၼ်းၵႂႃႇႁၼ်ၼမ်ႉ၊ မၢင်ပွၵ်ႈၵေႃႈ ၵႂႃႇႁၼ်ယိူဝ်ႈယႃႈ၊ မၢင်ပွၵ်ႈၵေႃႈ သမ်ႉၵႂႃႇႁၼ်ၵေႃႉႁၼ်ၵူႈမၼ်း။ ပေႃးပဵၼ်ၼၼ်ၼႆႉ ပေႃးမၼ်းႁၼ်ၼမ်ႉၵေႃႈ မၼ်းၶႂ်ႈၵိၼ်ဢႃႈၼမ်ႉ၊ မၼ်းႁၼ်ယႃႈၵေႃႈ မၼ်းၶႂ်ႈၵိုတ်းၵိၼ်ဢႃႈယႃႈ၊ ပေႃးမၼ်းႁၼ်ၵေႃႉမၼ်းၵေႃႈ မၼ်းၶႂ်ႈၵိုတ်းယူႇၸွမ်းၵေႃႉမၼ်းယဝ်ႉ။ ပေႃးဢဝ်ၸႂ်ဝူဝ်းဝႃႈၼႆ မၼ်းပဵၼ်ၸိူင်ႉၼၼ်။ ပေႃးပိူဝ်ႈၼၼ်ၼႆႉ မၼ်းလူဝ်ႇသိုပ်ႇဝႆႉလႄႈ ၵေႃႈဢွၵ်ႇၶၢဝ်းတၢင်းတိၵ်းတိၵ်းၵေႃႈယဝ်ႉ။ ၵမ်းၼႆႉ ပေႃးတေမႃးဢဝ်ၵႃႈပၢၼ်ၽွင်းယၢမ်းမိူဝ်ႈလဵဝ်ဝႃႈတႄႉၼႆတႄႉၵေႃႈ မၼ်းမိူၼ်ၼင်ႇ ႁဝ်းမီးၵႃးလမ်းၼိုင်ႈ မိူဝ်ႈႁဝ်းတေဢွၵ်ႇၶၢဝ်းတၢင်းမႃးၼၼ်ႉၼႆၵေႃႈ ႁဝ်းၵေႃႈၵႂႃႇၸႅတ်ႈတူၺ်းဢဝ်ဝႃႈ ၵႃးၼႆႉမၼ်းလီဢမ်ႇလီ၊ မၢၵ်ႇယၢင်မၼ်းပွင်ႇဢမ်ႇပွင်ႇ၊ ၼမ်ႉမၼ်းမၼ်းမီးဢမ်ႇမီးၼႆၵေႃႈ ႁဝ်းၵေႃႈတူၺ်းလီလီယဝ်ႉလႄႈ ႁဝ်းၸင်ႇတေမႃးလႆႈ။ တူဝ်ႁဝ်းၼၼ်ႉၵေႃႈ မၼ်းမိူၼ်ၼင်ႇ မိူၼ်ၵႃးၼၼ်ႉယဝ်ႉ။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼၼ်ႉၼႆၵေႃႈ မၼ်းမိူၼ်ၼင်ႇၼမ်ႉမၼ်းယဝ်ႉ။ ၵူၼ်းႁေႃႈမၼ်းၵေႃႈ မၼ်းမိူၼ်ၼင်ႇၸႂ်ႁဝ်းယဝ်ႉ။ ၵမ်းၼႆႉ ႁဝ်းသမ်ႉၶိုၼ်းမႃးပွၵ်ႈၶိုၼ်းၼႂ်းတူဝ်ႁဝ်းၼႆႉ ဢၼ်တီႈဝႃႈမႃးၼႆႉ မၼ်းမီးယူႇႁႃႉ။ ၼိုင်ႈ တူဝ်ႁဝ်းၵေႃႈမီးယဝ်ႉမိူဝ်ႈလဵဝ်၊ သွင်မႃး ၸႂ်ႁဝ်းၵေႃႈမီးယဝ်ႉမိူဝ်ႈလဵဝ်၊ သၢမ်မႃး ၸဵပ်းႁဝ်းၵေႃႈမီးယဝ်ႉ။ ပွင်ႇဝႃႈ ၽွမ်ႉယဝ်ႉ တႃႇတေဢွၵ်ႇၶၢဝ်းတၢင်းၼႆႉ။ ၵမ်းၼႆႉ ပေႃးမၼ်းၸဵပ်းၵႅၼ်ႇတူင်ႉတွတ်ႇၼဵတ်ႉသၢၼ်ႇၼႆႉ မၼ်းမိူၼ်ၼမ်ႉမၼ်းၼၼ်ႉယဝ်ႉ။ ပေႃးၼမ်ႉမၼ်းမၼ်းလီၼႆၵေႃႈ မၼ်းၸဵဝ်းထိုင်၊ ပေႃးၼမ်ႉမၼ်း မၼ်းဢမ်ႇလီၼႆၵေႃႈ မၼ်းၼၢၼ်းထိုင်ဢႃႈ၊ ပေႃးၺႃးၼမ်ႉမၼ်းၵႅၵ်ႉၼႆၵေႃႈ မၼ်းၵေႃႈၵိုတ်းဢႃႈ ၵႃးၼႆႉ။ ၵွပ်ႈပိူဝ်ႈၼၼ်ၼႃႇ ယႃႇပေၵူဝ်ၸဵပ်းၼၼ်ႉ။ ပေႃးဝႃႈၵူဝ်ၸဵပ်းၵေႃႈ ပွင်ႇဝႃႈ ႁဝ်းၶီႇၵႃး ဢမ်ႇမီးၼမ်ႉမၼ်းၼႆႉ ႁဝ်းတေသိုပ်ႇလႆႈယူႇႁႃႉ၊ တေသိုပ်ႇၶၢဝ်းတၢင်းလႆႈယူႇႁႃႉ။ ၼိုင်ႈ ၵူၼ်းႁေႃႈၵေႃႈမီးယဝ်ႉ၊ သွင် ၵႃးၵေႃႈလီယဝ်ႉ၊ သၢမ် ၼမ်ႉမၼ်းၵေႃႈမီးယဝ်ႉ။ မိူၼ်ၼၼ်ယဝ်ႉ ဢၼ်ႁဝ်းမႃးၼင်ႈတြႃးၵၼ်ၼႆႉၵေႃႈ ၵွပ်ႈပိူဝ်ႈႁဝ်းၶႂ်ႈလႆႈဝႂ်ၶပ်းၶီႇ ၶႂ်ႈလႆႈယိၼ်းမွင်းၼႆႉ ႁဝ်းလူဝ်ႇလႆႈမႃးၽိုၵ်းယဝ်ႉ မိူဝ်ႈလဵဝ်။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းဢမ်ႇမီးဝႂ်ၶပ်းၶီႇၼႆႉ ပေႃးႁဝ်းၵႂႃႇႁၼ်ပီႈလိၵ်ႈၶဝ်ၼႆႉ ပိူၼ်ႈၵေႃႈတေယၢပ်ႇႁဝ်းယဝ်ႉ။ ၵွပ်ႈပိူဝ်ႈၼၼ် ပေႃးၵႂႃႇမီးလွင်ႈတၢင်းတုမ်ႉတိူဝ်ႉလႄႈသင် ၵႂႃႇပိၼ်ႈၵႂႃႇလူမ်ႉလႄႈသင် ၵႂႃႇတုမ်ႉတိူဝ်ႉသႂ်ႇၵႃးပိူၼ်ႈၼၼ်ႉလႄႈသင်ၼႆၵေႃႈ ပိူၼ်ႈၵေႃႈတေမႆႁဝ်းယဝ်ႉ၊ ႁဝ်းတေပဵၼ် ႁဝ်းတေလႆႈဢပျၢတ်ႈယဝ်ႉ။ ဢမ်ႇသင်ႇထုၵ်ႇၵေႃႈတွင်း ၸၢင်ႈတူၵ်းထွၼ်ယွၼ်ႉမၼ်း၊ ၸၢင်ႈဢဝ်ပိူၼ်ႈလူႉပိူၼ်ႈတၢႆယွၼ်ႉမၼ်း၊ ၸၢင်ႈတူၵ်းထွင်ႇယွၼ်ႉမၼ်းယဝ်ႉ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းမီးၵႃးသေတႃႉ မီးၼမ်ႉမၼ်းသႂ်ႇသေတႃႉ မီးၵူၼ်းႁေႃႈမၼ်းယူႇသေတႃႉ ပေႃးႁဝ်းဢမ်ႇႁူႉၸၵ်းသဵၼ်ႈတၢင်းမၼ်းၼႆၵေႃႈ သမ်ႉၸၢင်ႈပၼ်ဢပျၢတ်ႈႁဝ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းပေႃးတေလႆႈႁူႉၸၵ်းသဵၼ်ႈတၢင်း ႁဝ်းပေႃးတေလႆႈမေႃႁေႃႈမေႃၶပ်းၼၼ်ႉၼႆၵေႃႈ ပွင်ႇဝႃႈ ဢၼ်ႁဝ်းမႃးၵျၢင်ႉတိုဝ်းၵမ်ၵၼ် ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ႁဝ်းမႃးၽိုၵ်းယဝ်ႉ။ ၵွပ်ႈပိူဝ်ႈၼၼ်ၼႃႇ ႁႂ်ႈဝႆႉၸႂ်မိူၼ်ၸိူင်ႉၼင်ႇၼၼ်ၼႆ။ ၼၼ်ၼႆႉ ဢၼ်ႁဝ်းဢမ်ႇမေႃႁေႃႈၼႆႉ မၼ်းဢွၼ်ႁႂ်ႈႁဝ်း တူၵ်းယူႇၼႂ်းဢပႄႇသီႇၽုမ်ႇမိၼႆႉ ၵွပ်ႈပိူဝ်ႈ ပေႃးႁဝ်းၵႂႃႇတုမ်ႉၵႂႃႇတိူဝ်ႉ ႁဝ်းဢမ်ႇႁူႉၸၵ်းသဵၼ်ႈတၢင်းသၢႆတၢင်းၼႆႉၵေႃႈ မၼ်းဢွၼ်ႁဝ်းလူင်းၵႂႃႇတၢင်းတႂ်ႈၼႆႉ ပွင်ႇဝႃႈ ပေႃးႁဝ်းဢမ်ႇႁူႉၸၵ်းၸႂ်ႉလၢႆးမၼ်းၼႆႉၵေႃႈ မၼ်းၵေႃႈဢွၼ်ႁဝ်းတူၵ်းဢပႄႇသီႇၽုမ်ႇမိၼႆႉ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ၼၼ်ႉ ၸွင်ႇဝႃႈ တႃႇတေသိုပ်ႇၵႂႃႇၶၢဝ်းတၢင်းတၢင်းၼႃႈၼၼ်ႉၼႆႉ ပေႃးတေႁွတ်ႈတေထိုင်ၼၼ်ႉၼႆႉၵေႃႈ တေလႆႈယၢင်ႈၸွမ်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ၵွပ်ႈပိူဝ်ႈၼၼ် ႁဝ်းမႃးၽိုၵ်းဝႆႉဝႃႈ သဵၼ်ႈတၢင်းၼႆႉ ထုၵ်ႇလီလဵဝ်ႉသၢႆႉႁႃႉ ထုၵ်ႇလီလဵဝ်ႉၶႂႃ ထုၵ်ႇလီၵႂႃႇသိုဝ်ႈသိုဝ်ႈ ပေႃးထိုင်မိူဝ်ႈၶိင်ႇ လုၵ်ႉၶိုၼ်ႈလွႆ တေလႆႈႁဵတ်းၸိူင်ႉႁိုဝ် လူင်းလွႆ တေလႆႈႁဵတ်းၸိူင်ႉႁိုဝ် ယဝ်ႉၵေႃႈ ပေႃးထိုင်ၾႆးလႅင်ၾႆးၶဵဝ် သမ်ႉတေလႆႈႁဵတ်းၸိူင်ႉႁိုဝ်ၼႆၵေႃႈ ပွင်ႇဝႃႈ မိူၼ်ၼင်ႇႁဝ်းမႃးၽိုၵ်းယဝ်ႉ။ ပေႃးႁဝ်းႁူႉဝႃႈ ၵူၼ်းၵေႃႉဢၼ်တေၽိုၵ်းႁဝ်းၼႆႉၼႆႉ မၼ်းဢမ်ႇယၢမ်ႈၵႂႃႇ မၼ်းဢမ်ႇယၢမ်ႈႁဵတ်း မၼ်းဢမ်ႇယၢမ်ႈမေႃ တႃႇတေမေႃၽိုၵ်းၵႃး ႁေႃႈၵႃးၵေႃႈ ယင်းဢမ်ႇမေႃၼႆၼႆႉ တေမေႃဝႆႉဝၢင်းၸႂ်လႆႈယူႇႁႃႉ။ ၵွပ်ႈပိူဝ်ႈၼၼ်ၼႆ ၵၢၼ်တီႈဢၼ်ႁဝ်းတေၵႂႃႇၸွမ်းၽႂ်ၼႆတႄႉၵေႃႈ ပေႃးဝႃႈႁဝ်း ၵူၼ်းႁေႃႈမၼ်းဢမ်ႇမေႃႁေႃႈ လႃႈလီႈႁေႃႈၵႂႃႇၼႆၵေႃႈ မၼ်းတေဢွၼ်ႁဝ်းတၢႆယွၼ်ႉမၼ်း ဢွၼ်ႁဝ်းတုၵ်ႉၶယွၼ်ႉမၼ်း။ ၵွပ်ႈပိူဝ်ႈၼၼ်လႄႈ ႁဝ်းပေႃးတေလႆႈႁူႉၸၵ်းသဵၼ်ႈတၢင်းသၢႆတၢင်း တေလႆႈၵႂႃႇငၢႆႈငၢႆႈလူမ်လူမ် တေလႆႈထၢင်ႇထၢင်ႇႁၢင်ႈႁၢင်ႈၼႆလႄႈ သိုပ်ႇၵႂႃႇငၢႆႈငၢႆႈလူမ်လူမ်ၼၼ်ႉၼႆၵေႃႈ ႁဝ်းၵေႃႈဢွၼ်ၵၼ်မႃးၽိုၵ်းယူႇမိူဝ်ႈလဵဝ်ယဝ်ႉ။ ၵွပ်ႈပိူဝ်ႈၼၼ်ၼႆ လွင်ႈတၢင်းႁၼ်ၽိတ်းလႄႈဝူၼ်ႉၽိတ်း ဢၼ်ပႃႇလိႁွင်ႉဝႃႈ မိတ်ႉသႃႇတိတ်ႉထိလႄႈ မိတ်ႉသႃႇသင်ႇၵပ်ႉပၼႆႉ မၼ်းယူႇၸမ်ႁိမ်းႁွမ်းႁဝ်း ယူႇၵူႈၶိင်ႇၵူႈၶၢဝ်းယၢမ်းၼႆႉ ပေႃးႁဝ်းဢမ်ႇတၼ်းမၼ်းၼႆၵေႃႈ ႁဝ်းၵေႃႈၵႂႃႇယွၼ်ႉမၼ်းယူႇတိၵ်းတိၵ်း။ ၵွပ်ႈပိူဝ်ႈၼၼ်ၼႆလႄႈ ၼင်ႇႁိုဝ်လႄႈ ႁဝ်းပေႃးတေၵႂႃႇလႆႈလူမ်လူမ်ငၢႆႈငၢႆႈၼၼ်ႉၼႆၵေႃႈ တေလႆႈဢဝ်တၢင်းႁၼ်မၢၼ်ႇမႅၼ်ႈလႄႈ ဝူၼ်ႉမၢၼ်ႇမႅၼ်ႈၼႆႉ ႁဵတ်းၵၢၼ်မၼ်းၵႂႃႇ။ ၵမ်းၼႆႉ ႁဝ်းသမ်ႉပွၵ်ႈၶိုၼ်းမႃးတူၺ်း တီႈဢၼ်ႁဝ်းၼင်ႈယူႇမိူဝ်ႈလဵဝ်ၼႆႉ မၼ်းမိူၼ်ၼင်ႇၵႃးလမ်းၼိုင်ႈဢႃႈ ၼၼ်ႉၼႃႇ။ ပေႃးတေဝႃႈ မီးႁူဝ်ၵေႃႈဢမ်ႇမီးႁူဝ်၊ ဝႃႈမီးၶႃၵေႃႈဢမ်ႇမီးၶႃ၊ ဝႃႈမီးမိုဝ်းၵေႃႈဢမ်ႇမီးမိုဝ်း၊ ဝႃႈမီးတူဝ်ၵေႃႈဢမ်ႇမီးတူဝ်၊ ဢမ်ႇၸႂ်ႈၶွင်ႁဝ်းဢၼ်ၼႆႉၸိူဝ်းလွင်ႈ။ ၵူၺ်းၵႃႈ မၼ်းဢုပ်ႉပိူင်ႇၽွင်းငမ်းလႆႈသေတႃႉၼႆၵေႃႈ သမ်ႉပဵၼ်ၶိူင်ႈတႃႇတေဢွၼ်ႁဝ်းၵႂႃႇၼင်ႇၵဝ်ႇ။ ၵွပ်ႈပိူဝ်ႈၵႃးလမ်းၼႆႉ တီႈဢၼ်ႁဝ်းၶီႇယူႇမိူဝ်ႈလဵဝ်ၼႆႉ ဢီႈသင်ၵေႃႈ မၼ်းလီၵူႈၸိူဝ်ႉၵူႈလွင်ႈ။ ပေႃးပဵၼ်မဵဝ်းၵႃးၼႆၵေႃႈ ပဵၼ်မဵဝ်းၵႃးဢၼ်ၶီႇလႆႈၵႂႃႇလႆႈယူႇလႄႈ ႁဝ်းၸင်ႇတေဢဝ်မႃးၸႂ်ႉ။ ၵွပ်ႈပိူဝ်ႈၼၼ် ပေႃးမၼ်းပဵၼ်ၵႃးႁဝ်းတႄႉၼႆ ပေႃးမၼ်းၵွႆၼႆ တီႈလႂ်မၼ်းၼူတ်ႉ ၼွတ်ႉမၼ်းလူမ်ၼႆ တီႈလႂ်မၼ်းလီၼႆၵေႃႈ ႁဝ်းၵေႃႈယုမ်ႇယမ်ဝႃႈ ႁဝ်းတေမႄးလီလီ ၵွပ်ႈပိူဝ်ႈမၼ်းပဵၼ်ၵႃးႁဝ်း။ ၵွပ်ႈပိူဝ်ႈၼၼ်ၼႆ ႁဝ်းဝႆႉၸႂ်ႁႃႉ ၵႃးဢၼ်တီႈႁဝ်းၶီႇၼႆႉ ယုမ်ႇယမ်လႄႈ ယုမ်ႇယမ်ဝႃႈၸိူင်ႉႁိုဝ်ၼႆၵေႃႈ ႁဝ်းၵေႃႈယုမ်ႇဝႃႈ တူဝ်ႁဝ်းၼႆႉ ႁဝ်းလုမ်းလႃးလီယဝ်ႉဢႃႈ။ ၼင်ႇႁိုဝ်လႄႈ မၼ်းပေႃးတေၵႂႃႇငၢႆႈမႃးလူမ် ၼင်ႇႁိုဝ်ပေႃးတေလႆႈယူႇလႆႈသဝ်းၵႂႃႇၼၼ်ႉၼႆၵေႃႈ မိူၼ်ၼင်ႇႁဝ်းတေလႆႈၵႆႉပဵၼ်ၼမ်ႉ ၵႆႉပဵၼ်ၼမ်ႉမၼ်းမၼ်းယူႇသေႇသေႇၼႆ ၵႆႉတူၺ်း ၵႆႉလုမ်းလႃးမၼ်းယူႇသေႇ ၵႆႉၼူဝ်းပၼ်မၼ်းသေႇသေႇၼႆ ႁဝ်းမိူဝ်းသႂ်ႇၼမ်ႉမၼ်းၼႆၵေႃႈ ပေႃးဢမ်ႇပဵၼ်ၼမ်ႉမၼ်းလီလီ ႁဝ်းၵေႃႈဢမ်ႇၶႂ်ႈသႂ်ႇၼင်ႇၵဝ်ႇ။ ပေႃးၼမ်ႉမၼ်းလေႃးၼမ်ႉၼႆ ၸွင်ႇမၼ်းတေၵႂႃႇလႆႈယူႇႁႃႉ။ ၼႆၵေႃႈ ပိူဝ်ႈၼၼ် ပေႃးၼမ်ႉမၼ်းမၼ်းလီယဝ်ႉၼႆၵေႃႈ မၼ်းၵေႃႈထၢင်ႇႁၢင်ႈလႆႈၵႂႃႇလီလီ ပေႃးလႆႈမႆႈၸႂ်ယွၼ်ႉၼမ်ႉမၼ်း။ ၼႆၵေႃႈ ပိူဝ်ႈၼမ်ႉမၼ်းဢၼ်ဝႃႈၼႆႉ မၼ်းမိူၼ်ဝေႇတၼႃႇၼၼ်ႉၼႃႇ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈၼၼ်ႉၼႃႇ ပေႃးဢမ်ႇမီးၸဵပ်း ဢမ်ႇမီးတုၵ်ႉၶၼႆၵေႃႈ ဢမ်ႇၸၢင်ႈၵႂႃႇၼင်ႇၵဝ်ႇ။ ၼႆၵေႃႈ ပိူဝ်ႈၼၼ်ၼႃႇ လွင်ႈတူဝ်ၵေႃႈပဵၼ်တူဝ် လွင်ႈၸဵပ်းၵေႃႈပဵၼ်ၸဵပ်းၵူၺ်း မၼ်းပဵၼ်ၵၢၼ်တူဝ်လႄႈၵၢၼ်ၸဵပ်းၵူၺ်း။ ၵၢၼ်ႁဝ်းတႄႉၵေႃႈ မၼ်းမိူၼ်ၵူၼ်းႁေႃႈမၼ်းၼႃႇ လူဝ်ႇတူၺ်းသဵၼ်ႈတၢင်းၵူၺ်း မၼ်းမိူၼ်ၼင်ႇၵူၼ်းႁေႃႈမၼ်းယဝ်ႉ။ ၸႂ်ႁဝ်းဢၼ်ဝႃႈၼႆႉ မၼ်းမိူၼ်ၼင်ႇၵူၼ်းႁေႃႈမၼ်းယဝ်ႉ။ ၼႆၵေႃႈ ပိူဝ်ႈၼၼ်ၼႃႇ ယႃႇပေမႆႈတူဝ် ယႃႇပေၵူဝ်ဝႃႈ ႁူဝ်ၸဵပ်း ၶႃၸဵပ်း မိုဝ်းၸဵပ်း ယႃႇပေၵူဝ်ဝႃႈ ဢၼ်ၸဵပ်းၵေႃႈ ယႃႇပေၵူဝ်ၼႆ တူဝ် ႁူဝ် ၶႃ မိုဝ်း ၸဵပ်းၼႆႉ ဢုပ်ႉပိူင်ႇလႆႈၼႆႉ မၼ်းပဵၼ်ဢၼတ်ႉတ။ ပေႃးဝႃႈမၼ်းၵႂႃႇထိုင်တီႈမၼ်းယဝ်ႉၼႆ ၵႃႈတေလႆႈၸွတ်ႇဝႆႉၵူၺ်းၼင်ႇၵဝ်ႇ ဢမ်ႇၸၢင်ႈၸႂ်ႉႁႂ်ႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ၼႆႉႁဝ်းဝႃႈပိူင်တႅၵ်ႈ ႁႂ်ႈမၼ်းၶဝ်ႈၸႂ်ငၢႆႈငၢႆႈၼေႃႈ။ တြႃးဝႃႈၼႆႉ မၼ်းပဵၼ်သၽႃႇဝ ႁဝ်းဢဝ်သင်မႃးႁဵတ်းၵေႃႈလႆႈၼင်ႇၵဝ်ႇ။ ၼၼ်ႉႁဝ်းဝႃႈမႃးၼႆႉ ၶႂ်ႈၼႄၼမ်ႉၼႄတူဝ် ၶႂ်ႈပေႃးႁၼ်ၼမ်ႉႁၼ်တူဝ်ၼၼ်ႉ ၸင်ႇတေဝႃႈပၼ် ၸင်ႇတေႁေႃးပၼ်ယဝ်ႉ။ ပေႃးႁဝ်းမေႃဝူၼ်ႉဝၢင်းၸိူင်ႉၼင်ႇၼၼ်ယဝ်ႉၼႆၵေႃႈ လွင်ႈတၢင်းၶၢဝ်းတၢင်းလႄႈသင် လွင်ႈတၢင်းၸဵပ်းလႄႈသင်ၼႆၵေႃႈ မၼ်းပဵၼ်ဢၼ်ငၢႆႈငၢႆႈလူမ်လူမ် မၼ်းပဵၼ်ဢၼ်ယၢပ်ႇဢိတ်း။ ဢၼ်ၼႆႉ ပေႃးႁဝ်းမေႃဝူၼ်ႉမေႃဝၢင်းၸိူင်ႉၼႆၼႆၵေႃႈ လွင်ႈဢၼ်ႁဝ်းႁၵ်ႉတူဝ်ၵူဝ်တၢႆ ဢၼ်ဝႃႈတႄႉၵေႃႈ မၼ်းမီး။ ၵွပ်ႈပိူဝ်ႈၼၼ်ၼႆႉ ႁဝ်းမႃးၼင်ႈလပ်းတႃႁႃယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ ႁႂ်ႈမၼ်းႁၼ်၊ ပေႃးႁႃယဝ်ႉၵေႃႈ ႁႂ်ႈႁၼ်၊ ယဝ်ႉၼႆႉၵေႃႈ ႁႂ်ႈႁူႉ၊ ပေႃးႁူႉယဝ်ႉၼႆႉၵေႃႈ ႁႂ်ႈယွမ်းႁပ်ႉႁႂ်ႈလႆႈ၊ ပေႃးယွမ်းႁပ်ႉယဝ်ႉၼႆႉၵေႃႈ ႁႂ်ႈမေႃဝၢင်း ယႃႇပေပႅၵ်ႇဝႆႉ။ ဢၼ်ႁဝ်းမႃးႁဵတ်းၵၢၼ်တြႃးယူႇၼႆႉၵေႃႈ ပိူဝ်ႈႁဝ်းဢဝ်ဢွၵ်ႇ ဢမ်ႇၸႂ်ႈဢဝ်ၶဝ်ႈ ၸႂ် တီႈဢၼ်ဝႃႈမႃးၼၼ်ႉၼႆႉ ၼမ်ၵေႃႈၵႄႇ ပွင်ႇၸႂ်ၼမ်ၵေႃႈ တေပွင်ႇၵႄႇယူႇ။ ၶႂ်ႈႁႂ်ႈႁၼ်ၼၼ်ႉဝႃႈၼၼ်ႉ ႁၼ်ၸဵပ်းၼႆႉ ႁႂ်ႈႁူႉၸၵ်းၸဵပ်း ယဝ်ႉၵေႃႈဝၢင်း ဢၵျွင်းၸဵပ်းပဵၼ်ဢၼတ်ႉတ။ တီႈလႂ် ၽြႃးပဵၼ်ၸဝ်ႈဝႃႈ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃး၊ ၵေႃႉလႂ်ႁၼ်တြႃး ၵေႃႉၼၼ်ႉႁၼ်ၽြႃး။ တြႃးဢၼ်ဝႃႈၼၼ်ႉ မၼ်းပဵၼ်သင်ၼႆ မၼ်းပဵၼ်ဢၼတ်ႉတၼၼ်ႉၵမ်းလဵဝ်ယဝ်ႉ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းၶႂ်ႈပူၼ်ႉၸဵပ်းၼႆႉၵေႃႈ ႁဝ်းလူဝ်ႇႁူႉၸၵ်းၸဵပ်း၊ ပေႃးႁဝ်းၶႂ်ႈပူၼ်ႉတုၵ်ႉၶၼႆႉၵေႃႈ ႁဝ်းလူဝ်ႇႁူႉၸၵ်းတုၵ်ႉၶ ႁဝ်းၸင်ႇတေပူၼ်ႉမၼ်းလႆႈ။ မၼ်းမိူၼ်ၼင်ႇငဝ်းလႅၼ် ၸွမ်းၵူၼ်ႈႁဝ်းယဝ်ႉ တုၵ်ႉၶဢၼ်ဝႃႈၼၼ်ႉ။ ၽိုၵ်းလႄႈႁဵၼ်းႁူႉယူႇၸွမ်းမၼ်းၼၼ်ႉၼႆႉၵေႃႈ မိူၼ်ၼင်ႇၼမ်ႉလႄႈၼမ်ႉမၼ်းၼႃႇ မၼ်းတိတ်းၵၼ်။ ၵွပ်ႈပိူဝ်ႈၼၼ်ၼႆလႄႈ ၵွပ်ႈပိူဝ်ႈၵူၼ်းႁဝ်းၵိူတ်ႇမႃးၼႂ်းလူၵ်ႈလေႃးၵလူင်ၼႆႉ ၵမ်ႈၼမ်ၼႆႉ မၼ်းၸွမ်းလူၵ်ႈလေႃးၵ။ ၽြႃးပဵၼ်ၸဝ်ႈႁဝ်းသမ်ႉ သွၼ်ႁႂ်ႈၶတ်းသၢၼ်လူၵ်ႈလေႃးၵ။ လေႃးၵၼႆႉ မၼ်းလႆလွင်ႈၸွမ်းၼမ်ႉ ပိူၼ်ႈလႆၵေႃႈလႆ ၵမ်းပေႃးႁႆႈ ၵမ်းပေႃးယဝ်ႉၶူဝ် ၵမ်းပေႃးယဝ်ႉလီ ၵမ်းပေႃးယဝ်ႉၸႃႉ။ ဢၼ်ၼမ်ႉထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ မိူၼ်ၼင်ႇလႆ ၼမ်ႉလႆၶိုၼ်ႈယဝ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၵၼ်ၼႆႉၼႆႉၵေႃႈ မၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၵႃႈႁိုဝ်ၼႆၵေႃႈ ႁဝ်းယႃႇပေၽိုၼ်ႉ ယႃႇပေၼိုင် ၼႆလီလိူဝ်ပိူၼ်ႈ။ ၵွပ်ႈပိူဝ်ႈသင်ၼႆ ဢၼ်မၼ်းယိူၼ်ႉၸဵပ်းယိူၼ်ႉတုၵ်ႉၶၼႆႉ မၼ်းပဵၼ်ယႃႈယႃ။ ပေႃးႁဝ်းၵိၼ်ယႃႈယႃ ဢၼ်ဝႃႈတႄႉ ယႃႈယႃဝၢၼ်ၼႆႉ မၼ်းမီး မၼ်းပဵၼ်ဢၼ်ၶူမ်လွၼ်ႉလွၼ်ႉ။ မိူၼ်ႁဝ်းဢမ်ႇယူႇလီၼၼ်ႉယဝ်ႉ ႁဝ်းလႆႈၵိၼ်ယႃၼမ်ၼမ် မိူဝ်ႈၵိၼ်ၼႆႉ မၼ်းယၢပ်ႇလူးၼႆႉ။ မၢင်ပွၵ်ႈၼႆႉ ၵိၼ်ပေႃးၵၢၼ်ႉယဝ်ႉ။ ၵွပ်ႈပိူဝ်ႈႁဝ်းၵိၼ်ၼႆႉ ၶႂ်ႈယေႃးၵႃႇႁၢႆႁဝ်း ယေႃးၵႃႇႁၢႆၸွင်ႇၵိၼ်ၸႂ်ႈႁိုဝ်။ မၢင်ပွၵ်ႈၵိၼ်ယႃဢမ်ႇႁၢႆ မၼ်းတေလႆႈထူဝ်းယႃ။ ၽြႃးပဵၼ်ၸဝ်ႈႁဝ်းၼႆႉၵေႃႈ မၼ်းမိူၼ်ၼင်ႇမေႃယႃလူင်ယဝ်ႉ။ ဢၼ်ႁဝ်းဢမ်ႇၶႂ်ႈထွမ်ႇ ဢၼ်ႁဝ်းဢမ်ႇၶႂ်ႈယိၼ်း ဢၼ်ႁဝ်းဢမ်ႇၶႂ်ႈႁပ်ႉၼႆႉ ၽြႃးပဵၼ်ၸဝ်ႈသမ်ႉႁႂ်ႈလႆႈထွမ်ႇၼမ်ၼမ် ႁႂ်ႈလႆႈယွမ်းႁပ်ႉၼမ်ၼမ် ႁႂ်ႈလႆႈတူၺ်းၼမ်ၼမ်။ မိူၼ်ၼင်ႇႁဝ်းပဵၼ်လူမ်းတွင်ႉၸဵပ်းၼႆႉၵေႃႈ ႁဝ်းတေလႆႈၵိၼ်ယႃႈၵႄႈၶူမ်ၼၼ်ႉယဝ်ႉ။ မိူဝ်ႈမၼ်းၵိၼ်တႄႉၶူမ် မၼ်းလူင်းၵႂႃႇယဝ်ႉၼႆၵေႃႈ ပေႃးယူႇယူႇမႃးၵေႃႈ တွင်ႉၸဵပ်းၼၼ်ႉၵေႃႈ မေႃႁၢႆပႅတ်ႈ။ မိူၼ်ႁဝ်းယူႇဢမ်ႇလီ ပဵၼ်ၶႆႈပဵၼ်ၼၢဝ် ၵိၼ်ယႃႈၸိူဝ်းၵေႃႈဢမ်ႇႁၢႆ ၵမ်းလိုၼ်းသုတ်းမႃး လႆႈထူဝ်းယႃ ၸင်ႇတေႁၢႆ။ မိူဝ်ႈၶဵမ်တႅင်းၶဝ်ႈၵႂႃႇၼႆႉ မၼ်းၸဵပ်းဢမ်ႇၸႂ်ႈႁိုဝ်။ ၵေႃႈၼႆ ပေႃးယႃမၼ်းၶဝ်ႈၵႂႃႇမွၵ်ႈၵမ်းၼိုင်ႈ မၢင်ပွၵ်ႈၵေႃႈ 2-3 ၸူဝ်ႈမူင်း မၢင်ပွၵ်ႈၵေႃႈၶိုင်ႈဝၼ်း မၢင်ပွၵ်ႈၵေႃႈဝၼ်းၼိုင်ႈ ၵေႃႈမၼ်းဢမ်ႇၸႂ်ႈသႃႇမႃးႁႃႉ။ တေႃႈၼင်ႇယႃႈဢၼ်ႁဝ်းၵိၼ်ၵႂႃႇၼၼ်ႉၼႆႉ မၼ်းယင်းၸႂ်ႈလႆႈၸႂ်ႉၶၢဝ်းယၢမ်းလူး။ ႁဝ်းမႃးၼင်ႈတြႃး 2 ၸူဝ်ႈမူင်းၼႆႉ လႆႈဝႃႈ ဝႆးလိူဝ်သေဢၼ်ႁဝ်းၵိၼ်ယႃၵွၼ်ႇ။ ပေႃးႁဝ်းပွႆႇယဝ်ႉၵေႃႈ သမ်ႉဢမ်ႇၸဵပ်းၼင်ႇၵဝ်ႇ ဢမ်ႇၸႂ်ႈႁိုဝ်။ မိူဝ်ႈႁဝ်းႁဵတ်းၵႅၼ်ႇၼႃႇ မၼ်းၸဵပ်းၼၼ်ႉ မၼ်းၵေႃႈမိူၼ်ႁဝ်းတိုၵ်ႉၵိၼ်ယႃၼႆႉ မၼ်းၶူမ်၊ မိူၼ်ႁဝ်းထူဝ်းယႃၼႆႉ မၼ်းၸဵပ်း။ ပေႃးယႃမၼ်းၶဝ်ႈၵႂႃႇယဝ်ႉၵေႃႈ ယူႇယူႇမၼ်းၵေႃႈၸၢင်ႈႁၢႆၵႂႃႇ ယေႃးၵႃႇတၢင်းပဵၼ်ႁဝ်းၼၼ်ႉ။ ၵူၺ်းၵႃႈ ယႃႈတီႈဢၼ်ႁဝ်းႁႃယူႇ တီႈဢၼ်ႁဝ်းလဵင်ႉယူႇ တီႈဢၼ်ႁဝ်းထူဝ်းယူႇမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈပဵၼ်ယႃႈထမ်ႇမတႃႇ။ မၼ်းပဵၼ်ယႃႈၵိလေႇသႃႇ ယႃႈဢမတ။ ပေႃးၵေႃႉလႂ်လႆႈၵိၼ်ၵႂႃႇယဝ်ႉၼႆၵေႃႈ မၼ်းတေတၢႆၵေႃႈ ဢမ်ႇပူၼ်ႉထႅင်ႈၸဵတ်းပွၵ်ႈ တီႈၵေႇသုတ်းမၼ်းၼႆႉ။ သမ်ႉလႆႈၶိုၼ်းသိုပ်ႇၵိၼ်ဢၼ်ၶႅမ်ႉလိူဝ်ၼႆႉထႅင်ႈၼႆၵေႃႈ တၢႆဢမ်ႇပူၼ်ႉထႅင်ႈသၢမ်ပွၵ်ႈ။ ၵေႃႈၼႆ သၢမ်မႃးၼႆႉ သင်ဝႃႈလႆႈၵိၼ်ယႃႈလီၼမ်ႇပၢတ်ႈသၢမ်ၼႆၼႆၵေႃႈ မၼ်းတေတၢႆထႅင်ႈၼိုင်ႈပွၵ်ႈ။ သင်ဝႃႈလႆႈၵိၼ်ယႃႈ ၵမ်းလိုၼ်းသုတ်းၼႆႉ မၼ်းတေဢမ်ႇတၢႆထႅင်ႈဢိၵ်ႇပွၵ်ႈယဝ်ႉ။ မၼ်းတေႁွတ်ႈၵႂႃႇထိုင်တီႈဢမတထၢတ်ႈ ဢၼ်ဝႃႈၼၼ်ႉယဝ်ႉ။ ၵွပ်ႈပိူဝ်ႈၼၼ် ၼႂ်းလူၵ်ႈလေႃးၵလူင်ၼႆႉ ၵေႃႉလႂ်ၵေႃႈၶႂ်ႈႁႃ ၵေႃႉလႂ်ၵေႃႈၶႂ်ႈလႆႈ ပိူဝ်ႈၵႂႃႇႁႃၸိူဝ်းၵေႃႈဢမ်ႇႁၼ်လႆႈ။ ၵွပ်ႈပိူဝ်ႈဝႃႈ မၼ်းမီးႁၢင်ႈမီးတူဝ် မၼ်းပဵၼ်ၼၢမ်ႇလၢႆလၢႆၵူၺ်း။ ယႃႈတီႈဢၼ်ႁဝ်းႁၼ်ယူႇမိူဝ်ႈလဵဝ်ၼႆႉ မၼ်းယင်းႁၼ်ပဵၼ်မဵတ်ႉ ယင်းႁၼ်ပဵၼ်ၶဵမ်ယႂ်ႇမွၵ်ႈႁိုဝ် လဵၵ်ႉမွၵ်ႈႁိုဝ် ယင်းႁၼ်ယူႇ။ ယႃႈဢမတၼႆႉ မၼ်းမီးၼမ်ႉမီးတူဝ်။ ၵွပ်ႈပိူဝ်ႈၼၼ် ၼႂ်းယေႃးၵႃႇမဵဝ်းၼႆႉ ၼႆႉ ပေႃးႁဝ်းဢမ်ႇယႃၼႆႉ မၼ်းတိုၼ်းဢမ်ႇလႆႈ ၵတ်ႉၵႃႈတေလႆႈယႃယဝ်ႉ။ ပေႃးႁဝ်းဢမ်ႇမႃးထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ယႃႈဢမတၼၼ်ႉၼႆႉၵေႃႈ ႁဝ်းၵေႃႈတေဢမ်ႇလႆႈၸိမ်းတူၺ်းၼင်ႇၵဝ်ႇ။ ၵူၺ်းၵႃႈ ထူပ်းၺႃးသႃႇသၼႃႇသေတႃႉၼႆႉၵေႃႈ ပေႃးႁဝ်းဢမ်ႇလႆႈမႃးထွမ်ႇၺႃး သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉၼႆႉၵေႃႈ ပွင်ႇဝႃႈ ႁဝ်းၵေႃႈဢမ်ႇထူပ်းၺႃးသႃႇသၼႃႇၼင်ႇၵဝ်ႇ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ မၼ်းပဵၼ်တူဝ်ၽြႃးပဵၼ်ၸဝ်ႈႁဝ်းၵမ်းလဵဝ်ယဝ်ႉ။ ၽြႃးပဵၼ်ၸဝ်ႈႁဝ်း တေၶဝ်ႈသူၼ်မႁႃႇၶမ်းၵႂႃႇ ၵမ်းလိုၼ်းသုတ်းၼၼ်ႉၼႆႉ ၽြႃးပဵၼ်ၸဝ်ႈဝႃႈ သႃႇသၼႃႇဢၼ်လႂ်ၵေႃႈယဝ်ႉယႃႇ သင်ဝႃႈယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵပႅတ်ႇပိူင် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိၼႆၸိုင် မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးၼႆႉ မၼ်းတိုၼ်းတေႁွတ်ႈထိုင်မၢၼ်ႇမၢၼ်ႇယူႇ။ ၵွပ်ႈပိူဝ်ႈၼၼ်ၼႆႉၵေႃႈ ႁဝ်းလႆႈမႃးထွမ်ႇမႃးယိၼ်းယဝ်ႉၼႆႉ ႁဝ်းတေထွမ်ႇၵမ်းသင် ႁဝ်းတေထွမ်ႇဢဝ်ၽြႃးႁႃႉ၊ ႁဝ်းပဵၼ်ၵူၼ်းပုတ်ႉထတႄႉယဝ်ႉႁႃႉ၊ ႁဝ်းယၢမ်ႈထွမ်ႇယၢမ်ႈယိၼ်းမႃးယဝ်ႉႁႃႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၼ်ဝႃႈၼၼ်ႉ။ ပေႃးႁဝ်းဢမ်ႇယၢမ်ႈထွမ်ႇယၢမ်ႈယိၼ်း ႁဝ်းဢမ်ႇယၢမ်ႈၸိူဝ်ႉၸၢင်ႉ ယၢမ်ႈတိုဝ်းယၢမ်ႈၵမ်ၼႆၵေႃႈ ပွင်ႇဝႃႈ ႁဝ်းဢမ်ႇၸႂ်ႈပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈ။ သမ်ႇမႃႇတိတ်ႉထိၼႆႉ ပွင်ႇဝႃႈႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပၼႆႉ ဝူၼ်ႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ထႅင်ႈဢၼ်ၼိုင်ႈၵေႃႈ သမ်ႇမႃႇတိတ်ႉထိ ႁၼ်ႁဵတ်ႇဢၵျွင်းတုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝၢင်းႁဵတ်ႇႁၢၵ်ႈဢဝ်ဢၵျွင်းတုၵ်ႉၶၼၼ်ႉပဵၼ်ဢၼတ်ႉတ။ ပေႃးပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈၼၼ်ႉ တေလႆႈယုမ်ႇယမ်ၶၼ်ႇထႃႇႁႃႈပိူင်ၼႆႉပဵၼ်ဢၼတ်ႉတ။ ပေႃးဢဝ်ငၢႆႈငၢႆႈမၼ်းၵေႃႈ ၼႆႉၵေႃႈ ၸဵပ်းၼႆႉ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ တူဝ်ၵဝ်ဢမ်ႇမီး ဢၼတ်ႉတ။ ၸႂ်ၵဝ်ဢမ်ႇမီး ဢၼတ်ႉတ။ တေလႆႈယုမ်ႇၸိူင်ႉၼႆ ၼႆႉႁဝ်းပဵၼ်ၵူၼ်းပုတ်ႉထယဝ်ႉ။ ပေႃးႁဝ်းပဵၼ်ၵူၼ်းပုတ်ႉထယဝ်ႉၼႆ ဢၼ်တႃႇႁဝ်းဢမ်ႇပဵၼ်ဢရိယႃႇၼႆႉ တိုၼ်းဢမ်ႇမီး တိုၼ်းတေပဵၼ်မၢၼ်ႇမၢၼ်ႇ။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးဝႃႈမၼ်းၸဵပ်း မၼ်းၵူၼ်ႉၶိုၼ်ႈမွႆႈၵႅၼ်ႇမႃးယဝ်ႉၼႆ ၸႂ်ၽူင်ႉၸႂ်ပိဝ် တီႈမၼ်းၵႂႃႇၵႃႈဝႃႈၵႃႈပဵၼ်ၼၼ်ႉၼႆၵေႃႈ မၼ်းၵေႃႈၵွႆးၵွႆးလွႆးလွႆး ၵိုတ်းပႅတ်ႈၵႂႃႇ။ တေႁဵတ်းႁႂ်ႈၸႂ်ႁဝ်းၼိမ်လႆႈၼႆၵေႃႈ ပေႃးဢမ်ႇႁူႉလၢႆးမၼ်းၼႆၵေႃႈ ပဵၼ်ဢၼ်ယၢပ်ႇတႄႉတႄႉဢၼ်ၼိုင်ႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ပေႃးတေႁႂ်ႈႁၼ်ၸႂ်ၼိမ်လႆႈ ၸႂ်ပေႃးတေပဵၼ်ဢၼ်ၼိုင်ႈဢၼ်လဵဝ်လႆႈၼၼ်ႉၼႆၵေႃႈ လိူဝ်သေၸဵပ်း ပေႃးႁၼ်ၸဵပ်းမႃးၼၼ်ႉ ၸႂ်မၼ်းၸင်ႇတေၼိမ်။ ပေႃးမၼ်းၸဵပ်းမႃးတႄႉတႄႉၵွၼ်ႇ ၸႂ်မၼ်းၸင်ႇတေၼိမ်လႆႈ။ ၵမ်းၼႆႉ ပေႃးၸႂ်မၼ်းၼိမ်မႃးယဝ်ႉၼႆ သမ်ႉၸဵပ်းမႃး သမ်ႉၵူဝ်ၸဵပ်းပႅတ်ႈ မၢင်ပွၵ်ႈၵေႃႈ သမ်ႉၽိုၼ်ႉပႅတ်ႈလႄႈ သုမ်းယဝ်ႉ ၵေႃႈပဵၼ်ၸိူင်ႉၼၼ်။ တႄႇပေႃးမႃးဝူၼ်ႉထတ်းသၢင်တူၺ်းလီလီ ဢၼ်ဝႃႈၼၼ်ႉ တူဝ်တုၵ်ႉၶႁႃႉ ၸႂ်တုၵ်ႉၶ၊ ဢၼ်တုၵ်ႉၶတူဝ်လႄႈ တုၵ်ႉၶၸႂ်ၼႆႉ ဢၼ်လႂ်မၼ်းႁႅင်းလိူဝ်ပိူၼ်ႈ။ မၢင်ပွၵ်ႈ ႁဝ်းပဵၼ်ၵူၼ်းႁဵတ်းၵၢၼ်ႁဵတ်းငၢၼ်း ႁဝ်းပဵၼ်ၵူၼ်းၵႃႉၵူၼ်းၶၢႆၼႆႉ ႁဝ်းပေႃးဢမ်ႇႁူႉႁိူဝ်ႉႁူႉမူၺ်ႇႁူႉၵႅၼ်ႇသင်ယဝ်ႉ ၵွပ်ႈပိူဝ်ႈႁဝ်းလူဝ်ႇႁဵတ်းႁႃငိုၼ်းႁႃၶမ်း ၵွပ်ႈပိူဝ်ႈႁဝ်းမႆႈၸႂ်လွင်ႈလုၵ်ႈလွင်ႈလၢင်းႁဝ်းၼႆႉ ႁဝ်းပေႃးလိုမ်းၵူၼ်ႉလုမ်းၶိုၼ်ႈမူတ်းမူတ်းယဝ်ႉ။ ၵွပ်ႈပိူဝ်ႈၸႂ်ႁဝ်းဝူၼ်ႉ မႆႈၸႂ်ဝႆႉလွင်ႈလုၵ်ႈလွင်ႈလၢၼ် မႆႈၸႂ်ဝႆႉလွင်ႈႁေႃလွင်ႈႁိူၼ်း မႆႈၸႂ်ဝႆႉလွင်ႈဝၢၼ်ႈလွင်ႈမိူင်း ၵွပ်ႈပိူဝ်ႈၼၼ်ၼႃႇ ၸႂ်ႁဝ်းၼႆႉ တေလႆႈဝႃႈ ၵွပ်ႈပိူဝ်ႈမၼ်းမီးလွင်ႈတၢင်းတဵမ် မႆႈတဵမ်ဝႆႉယူႇတဵမ်တဵမ်ၼၼ်ႉလႄႈ မၼ်းၸင်ႇတေ လွင်ႈတူဝ်ၸဝ်ႈၵဝ်ႇပဵၼ်ႁိုဝ်ၼႆၵေႃႈ မၢင်ပွၵ်ႈၵေႃႈ ပေႃးဢမ်ႇတၼ်းတူၺ်းယဝ်ႉ။ ၵႃႈၸူဝ်ႈတီႈႁႂ်ႈၸႂ်ၼႆႉ ၵိူတ်ႇၶိုၼ်ႈမႃးပဵၼ်ဢၼ်ၼိုင်ႈဢၼ်လဵဝ် ပွၵ်ႈၶိုၼ်းမႃးပဵၼ်ၸႂ်ဢၼ်ၼိုင်ႈဢၼ်လဵဝ်ၼႆၵေႃႈ ပေႃးဢမ်ႇမီးလၢႆးၼႆၵေႃႈ ဢမ်ႇၸၢင်ႈဢဝ်လၢႆးလႂ်တေႁဵတ်းလႆႈယဝ်ႉ။ ၵွပ်ႈပိူဝ်ႈၼၼ် မိူဝ်ႈမၼ်းပႆႇႁၼ်တူဝ်ၵဝ်ၼႆႉ မၼ်းယင်းတိုၵ်ႉႁၼ်ပိူၼ်ႈယူႇ တိုၵ်ႉႁၼ်ၶဝ်ယူႇ မၼ်းတိုၵ်ႉမႃးႁၼ်ႁဝ်းယူႇ။ ပေႃးမၼ်းႁၼ်ၵဝ်မႃးယဝ်ႉၼႆၼႆႉ ၵေႃႈႁၢႆၵႂႃႇ ႁၢႆၵႂႃႇ လုမ်းႁဝ်းၼႆႉၵေႃႈႁၢႆၵႂႃႇ ၵဝ်ဢႃႈ တီႈမၼ်းမီးယူႇမိူဝ်ႈလဵဝ် ပဵၼ်သင်ၼႃႇ ၵဝ် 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 ယဝ်ႉ ၼၼ်ႉၼႃႇ မၼ်းႁၼ်ၵဝ်ယဝ်ႉ။ ဢၼ်ၼႆႉ ၽွၼ်းလီ တီႈႁဵတ်းႁႂ်ႈႁဝ်းၸႂ်ၼိမ်မႃး ႁဝ်းဢမ်ႇၵႂႃႇဝူၼ်ႉလွင်ႈပိူၼ်ႈ။ ၵူႈယဝ်ႉႁႃႉ ၵမ်းၼႆႉ ဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ၽႂ်။ ဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ၵဝ် ဢၼ်ဝႃႈၼၼ်ႉယဝ်ႉ။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼၼ်ႉ ၸွင်ႇမၼ်းသမ်ႉမိူၼ်ၸႂ်ႁဝ်းလႆႈယူႇႁႃႉ တူဝ်ႁဝ်း ဢၼ်ဝႃႈၼၼ်ႉ။ ပေႃးမၼ်းပဵၼ်ၶွင်ႁဝ်းတႄႉၼႆ ၶူၼ်ႁူဝ် ယႃႇပေႁႂ်ႈမၼ်းႁွၵ်ႇ၊ တႃ ယႃႇပေႁႂ်ႈမၼ်းမူဝ်း၊ ၶဵဝ်ႈ ယႃႇပေႁႂ်ႈမၼ်းဝၢင်ႈ၊ ၼိူဝ်ႉၼင် ယႃႇပေႁႂ်ႈမၼ်းႁဵဝ်ႇ၊ ယႃႇပေမၼ်းထဝ်ႈမၼ်းပဵၼ်။ ၵွပ်ႈပိူဝ်ႈၼၼ်ၼႆႉ ပေႃးမၼ်းၸဵပ်းမႃးယဝ်ႉၼႆ တြႃးၼႆႉ မၼ်းတေမႃးတီႈတူဝ်ယဝ်ႉ။ ပေႃးမၼ်းမႃးတီႈတူဝ်ယဝ်ႉၼႆၵေႃႈ ႁႂ်ႈႁဝ်းၸုတ်ႉၼႃႇ ဢေႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်လူးၼႆ ဢၼတ်ႉတ။ ၵႃႈဢၼ်မၼ်းႁၵ်ႉၼႃႇလိူဝ်တူဝ်ၼႆႉ သမ်ႉမီးထႅင်ႈ သမ်ႉမီးထႅင်ႈယူႇ။ ဢၼ်မၼ်းႁၵ်ႉၼႃႇလိူဝ်တူဝ် ဢၼ်ဝႃႈၼၼ်ႉပဵၼ်ၸႂ်။ မၢင်ပွၵ်ႈ ပေႃးႁဝ်းၼင်ႈႁိုင်ႁိုင်ၵႂႃႇ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈမႃး ပေႃးႁဝ်းယိူၼ်ႉယိူၼ်ႉဢူတ်းဢူတ်းမႃးၼႆ မၢင်ပွၵ်ႈၸႂ်တၢႆ ပေႃးၶႂ်ႈၵိူတ်ႇ ၶႂ်ႈၵိူတ်ႇပဵၼ်ၵမ်းပဵၼ်ၵမ်း။ မၼ်းတႅၵ်ႈၼိူင်းလႆႈၸိူင်ႉႁိုဝ်ၼႆ ပေႃးႁဝ်းဢမ်ႇယူႇလီမႃး ပေႃးႁဝ်းပဵၼ်ယေႃးၵႃႇလႄႈသင် ပိူၼ်ႈတေလႆႈၽႃႇတတ်းၶႃႁဝ်းဢႃႈ၊ တေလႆႈၽႃႇမိုဝ်းႁဝ်းဢႃႈ၊ တေလႆႈၽႃႇတပ်းၽႃႇပွတ်ႇႁဝ်းဢႃႈ၊ တေလႆႈၽႃႇသႆႈႁဝ်းဢႃႈ၊ တေလႆႈၽႃႇမၢၵ်ႇႁူဝ်ၸႂ်ႁဝ်းဢႃႈ ၼႆၵေႃႈ ႁဝ်းၵေႃႈ ပေႃးဢမ်ႇၽႃႇၼႆ တေတၢႆဢိူဝ်ႈ ၵေႃႈၵတ်ႉၵၢၼ်ႇ တေလႆႈႁႂ်ႈပိူၼ်ႈၽႃႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းႁၵ်ႉၼႃႇလိူဝ်တူဝ်ၼႆႉ ပဵၼ်ၸႂ် ၵွပ်ႈပိူဝ်ႈဢမ်ႇပႆႇၶႂ်ႈတၢႆတိူဝ်ႉ၊ မၼ်းၶႂ်ႈပုတ်းၵေႃႈ ဢမ်ႇပဵၼ်သင် ၽႃႇၼၼ်ႉၼၼ်ႉ မၼ်းမီးဢတု မၼ်းမီးဢၼ်ပွမ်သႂ်ႇလႆႈယူႇ။ ပိူဝ်ႈမၼ်းသဵင်ႈၵႂႃႇလၵ်ႉၶၼႃႇၵႂႃႇၼႆၵေႃႈ မၼ်းပႆႇတၢႆ မၼ်းယင်းပႆႇၶႂ်ႈတၢႆတိူဝ်ႉ မၼ်းၵေႃႈၵႃႈၵႃႈတေလႆႈယွမ်းႁႂ်ႈပိူၼ်ႈတတ်းဢွၵ်ႇၼင်ႇၵဝ်ႇ။ ၶႃၼႆႉၵေႃႈပဵၼ်လွင်ႈၶႃ ၸဵပ်းၼႆႉၵေႃႈပဵၼ်လွင်ႈၸဵပ်းၵူၺ်း။ သင်ဝႃႈမၼ်းမီးတီႈၶႃၵေႃႈ တတ်းၶႃပႅတ်ႈၵေႃႈယင်းလီၵႂႃႇ သင်ဝႃႈတေလႆႈတြႃးတႄႉ။ ၵွပ်ႈပိူဝ်ႈၼၼ် လွင်ႈတၢင်းႁၵ်ႉၸႂ် ဢၼ်ဝႃႈၼၼ်ႉ ႁၵ်ႉတူဝ်ၵေႃႈ ဢမ်ႇပႆႇၶိုတ်းႁၵ်ႉၸႂ်တိူဝ်ႉ ဢၼ်ႁဝ်းဝႃႈၼၼ်ႉ။ ၵမ်းၼႆႉ ဢၼ်မၼ်းႁၵ်ႉၼႃႇလိူဝ်ၸႂ် သမ်ႉပဵၼ်သင်ၼႆ ပဵၼ်ၸဵပ်း။ ပေႃးမၼ်းၸုၼ်ႉတူဝ်ၸုၼ်ႉၸႂ်လႆႈယဝ်ႉၼႆ ၵေႃႈၵမ်းလိုၼ်းသုတ်းၼႆႉ တေလႆႈၸုၼ်ႉၸဵပ်း။ ပေႃးမၼ်းဢူတ်း မၼ်းယိူၼ်ႉၵႂႃႇတိၵ်းတိၵ်းၼႆၵေႃႈ ၸႂ်ၼႆႉၵေႃႈႁၢႆၵႂႃႇ တူဝ်ၼႆႉၵေႃႈႁၢႆၵႂႃႇ။ ၵမ်းၼႆႉ လိူဝ်သေမီးၸဵပ်းဢၼ်ၼိုင်ႈဢၼ်လဵဝ်ၵူၺ်း၊ ပိၼ်ႇတၢင်းဢွၵ်ႇတၢင်းတူၵ်း တၢင်းႁွင်ႇတၢင်းၸၢတ်ႈၵေႃႈ ႁၼ်ၸဵပ်းဢၼ်ၼိုင်ႈဢၼ်လဵဝ်ၵူၺ်း။ ၵွပ်ႈပိူဝ်ႈသင်လႄႈ မၼ်းႁၵ်ႉၸဵပ်း ႁၵ်ႉလိူဝ်ၸႂ် ဢၼ်ဝႃႈၼၼ်ႉ။ ပေႃးပဵၼ်ၵူၼ်းမႃးၼႆႉ ပေႃးယူႇဢမ်ႇလီမႃး တၢႆၽၢၵ်ႇဢႃႈ ပဵၼ်လႄႇၽႅတ်ႈဢႃႈ ဢမ်ႇၸၢင်ႈၼိုင်ၸၢင်ႈတူင်ႉ၊ တေၵိၼ်ၵေႃႈယၢပ်ႇ တေလုၵ်ႉၵေႃႈယၢပ်ႇ တေၽိုၼ်ႉၵေႃႈယၢပ်ႇ တေဢုပ်ႇတေလၢတ်ႈတေႃႇပိူၼ်ႈၵေႃႈ ဢမ်ႇႁူႉလွင်ႈႁူႉတၢင်း။ ပေႃးပဵၼ်ၼၼ်မႃးၼႆ မၼ်းၶႂ်ႈတၢႆယဝ်ႉ၊ မၼ်းၶႂ်ႈထူပ်းဢဝ်ၸဵပ်းၼႆႉ ၶႂ်ႈၶၢမ်ႇဢဝ်ၸဵပ်းၼႆႉ။ မၼ်းႁၵ်ႉၼႃႇလိူဝ်ၸဵပ်းၼၼ်ႉၼႆႉ သမ်ႉပဵၼ်ၽဝမႂ်ႇ ၼင်ႇလိင်းၼၼ်ႉယဝ်ႉ။ ယူႇပဵၼ်တီႈပဵၼ်တၢင်းလႆႈ ၸႂ်ဢၼ်မၼ်းတေၵႂႃႇတႄႇပတိသၼ်ႇထီႇထႅင်ႈၼၼ်ႉ မၼ်းၶႂ်ႈပဵၼ်သင်ၵေႃႈ မၼ်းပဵၼ်ၵႂႃႇ ၵႃႈဝႃႈၵႃႈပဵၼ်ယဝ်ႉ။ မိူဝ်ႈမၼ်းတေထွတ်ႇသၢႆၸႂ်ၼၼ်ႉၼႆႉ ၵမ်ႇမၼိမိတ်ႈ ဢၼ်ဝႃႈၼၼ်ႉ မၼ်းတေၵိူတ်ႇၶိုၼ်ႈမႃးယဝ်ႉ။ တႃႇတေၵိူတ်ႇပဵၼ်ၵူၼ်းၼၼ်ႉ ပေႃးဢမ်ႇမီးသိၼ် ဢၼ်ဝႃႈတႄႉ ဢမ်ႇပဵၼ်လႆႈ။ တေလႆႈႁၼ်ၵွၼ်ႈလိူတ်ႈၵွၼ်ႇၼႆ ၸင်ႇတေၵႂႃႇတႄႇပတိသၼ်ႇထီႇလႆႈ။ ပေႃးၵႂႃႇႁၼ်ၼမ်ႉၼႆၵေႃႈ ၸင်ႇၵႂႃႇပဵၼ်ပႃပဵၼ်ႁွႆ။ ပေႃးၵႂႃႇႁၼ်ၼႃးၼႆၵေႃႈ မၼ်းၸင်ႇၵႂႃႇပဵၼ်ႁွႆၼႆ ပဵၼ်ဢၼ်ၼူယူႇၸွမ်းၼႃးၼၼ်ႉယဝ်ႉ။ ပေႃးၵႂႃႇႁၼ်ၵူၼ်းဢူၼ်မေႃးမေႃးမေႃး သဵင်မိူၼ်ပိူၼ်ႈၶဝ်ႈၵၢတ်ႇၼၼ်ႉၼႆ တေၵႂႃႇပဵၼ်သင်ၼႆ ၵႂႃႇပဵၼ်မႃ။ သင်ဝႃႈၵႂႃႇႁၼ်ပႃႇႁၼ်ထိူၼ်ႇၼႆၵေႃႈ တေၵႂႃႇပဵၼ်တူဝ်သတ်းထိူၼ်ႇယဝ်ႉ။ ၵွပ်ႈပိူဝ်ႈၼၼ်ၼႆ ၼင်ႇႁိုဝ်လႄႈ ႁဝ်းတေဢမ်ႇပဵၼ်ၼႆၵေႃႈ ႁဝ်းၵေႃႈၽိုၵ်းၵၼ်ယူႇမိူဝ်ႈလဵဝ်ယဝ်ႉ။ ပေႃးမၼ်းမႃးတီႈတူဝ်ၼႆၵေႃႈ တူဝ်ၼႆႉဢမ်ႇၸႂ်ႈၵဝ် ဢၼတ်ႉတ။ မၼ်းမႃးတီႈၸႂ်ၼႆၵေႃႈ ၸႂ်ၼႆႉၵေႃႈဢမ်ႇၸႂ်ႈၵဝ် ဢၼတ်ႉတ။ မႃးတီႈၸဵပ်းၼႆၵေႃႈ ၸဵပ်းၼႆႉၵေႃႈဢမ်ႇၸႂ်ႈၵဝ် ဢၼတ်ႉတ။ ပေႃးမၼ်းမႃးတီႈၸဵပ်းယဝ်ႉၼႆ ဢၼုလေႃးမၺၢၼ်ႇ ဢၼ်ဝႃႈၼႆႉ မၼ်းၵိူတ်ႇၶိုၼ်ႈတီႈၼၼ်ႈယဝ်ႉ။ ဢၼုလေႃးမၺၢၼ်ႇ ဢၼ်ဝႃႈၼႆႉ မၼ်းပဵၼ်ၶၼ်ႇထႃႇႁႃႈပိူင် မၼ်းၸုပဵၼ်ဢၼ်ၼိုင်ႈဢၼ်လဵဝ်။ ၸင်ႇဝႃႈ ပေႃးႁဝ်းလပ်းရုပ်ႈလႆႈၼႆၵေႃႈ ပဵၼ်ရူႇပ၊ လပ်းၼၢမ်ႇလႆႈ ပဵၼ်ဢရူႇပ၊ လပ်းၶၼ်ႇထႃႇလႆႈ ပဵၼ်ဢရိယႃႇ။ ႁဝ်းၼႆႉၵေႃႈ လူဝ်ႇလပ်းၶၼ်ႇထႃႇၼႆႉယဝ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးယူႇယူႇလႄႈ ပေႃးႁဝ်းမေႃပွႆႇၽႃႈဝၢင်းလႆႈယဝ်ႉၼႆ ပေႃးယူႇယူႇ ၸႂ်မၼ်းၶၢတ်ႇၵႂႃႇ ၼႂ်းၼႃႈသီႇၼႃႈၼႆႉ မၼ်းတိုၼ်းလႆႈမၢၼ်ႇမၢၼ်ႇ ဝၼ်ႇၼႃႇ ၼႃႈ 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 ၼႃႈသီႇၼႃႈၼႆႉ တိုၼ်းလႆႈမၢၼ်ႇမၢၼ်ႇ။ ၼႃႈၼႆႉၵေႃႈ 1 ဝၼ်း တေႃႇထိုင် 29 ဝၼ်း၊ လိူၼ် တေႃႇထိုင် 11 လိူၼ်၊ 1 ပီ တေႃႇထိုင် 10 ပီၼႆႉ 20 ပီၼႆႉ ၼႆႉၵေႃႈ ၼိုင်ႈၸၢတ်ႈ ၸၢတ်ႈၼိုင်ႈ တေႃႇထိုင်ၸဵတ်းၸၢတ်ႈ။ ဢၼ်ၼႆႉပွင်ႇဝႃႈ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ယူႇတိၵ်းတိၵ်း ပွၵ်ႈၶိုၼ်းလင်။ ဢၼ်သဵၼ်ႈတၢင်းၵႂႃႇတၢင်းၼႃႈၼႆႉ ႁွင်ႉဝႃႈပဵၼ်သဵၼ်ႈတၢင်းဢရိယႃႇ၊ သဵၼ်ႈတၢင်းပွၵ်ႈၶိုၼ်းတၢင်းလင်ၼႆႉ ပဵၼ်သဵၼ်ႈတၢင်းပုထုၸၼႃႇ၊ မၼ်းပဵၼ်သဵၼ်ႈတၢင်းၶွင်သတ်ႉတဝႃႇၶဝ်။ သတ်ႉတဝႃႇဢၼ်ဝႃႈၼႆႉ မၼ်းမီးသွင်မဵဝ်း မီးသွင်ဢၼ်။ သတ်ႉတဝႃႇၼႂ်းတုၵ်ႉၵတိပုင်ႇသီႇ သတ်းတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ ၼႃးရၢႆး ႁွင်ႉဝႃႈ တုၵ်ႉၵတိသီႇ။ တုၵ်ႉၵတိပုင်ႇသွင်ၼႆႉ မိူင်းၶူင်းၵၢင်ၼိုင်ႈ မိူင်းၽီႁူၵ်းၶူင်း ၼႆႉႁွင်ႉဝႃႈ သုၵတိ။ ဢတုၵ်ႉၶမသုၶပုင်ႇၼိုင်ႈ ၼၼ်ႉႁွင်ႉဝႃႈ မိူင်းသၢင် ရူႇပ ဢရူႇပ။ ၼႆႉႁွင်ႉဝႃႈ ပဵၼ်တူဝ်သတ်ႉတဝႃႇတင်းသဵင်ႈယဝ်ႉ။ ပေႃးသတ်ႉတဝႃႇၼႂ်းတူဝ်ႁဝ်းၼၼ်ႉ မီးထၢတ်ႈလိၼ် ၼမ်ႉ လူမ်း ၾႆး ပဵၼ်သီႇ၊ မီးတုၵ်ႉၶသုၶသွင်၊ မီးၸႂ်ၼႆႉ မီးဝိၺ်ႇၺၢၼ်ႇ။ တူဝ်ၵူၼ်းႁဝ်းၼႆႉၵေႃႈ မီးၸဵတ်းဢၼ်ၼႆႉယဝ်ႉ။ တူဝ်မႅဝ်းၵေႃႈ မီးၸဵတ်းဢၼ်ၼႆႉၼင်ႇၵဝ်ႇ၊ ၵေႃႈမီးၸဵတ်းမဵဝ်းၼႆႉၼင်ႇၵဝ်ႇ။ ဢၼ်ပဵၼ်ဝူဝ်း ပဵၼ်ၵႂၢႆ ပဵၼ်ၵႂၢင် ပဵၼ်ၽႃးၼႆႉၵေႃႈ မီးၸဵတ်းမဵဝ်းၼႆႉၼင်ႇၵဝ်ႇ။ ပေႃးႁဝ်းဢမ်ႇႁူႉၸၵ်းတုၵ်ႉၶပဵၼ်ဢၼတ်ႉတၼႆႉၵေႃႈ ႁဝ်းၵေႃႈမိူၼ်ၶဝ်ယဝ်ႉ။ ဢၼ်ၼၼ်ႉမၼ်းပဵၼ်ပွၵ်ႈၶိုၼ်းတၢင်းလင်ၼႆႉ တုသၼ်ႇၼႃႇ ပွၵ်ႈၶိုၼ်းတၢင်းလင်။ ပေႃးႁဝ်းယင်းတိုၵ်ႉယုမ်ႇဝႃႈ ပဵၼ်တူဝ်ႁဝ်း ၸႂ်ႁဝ်း ၸဵပ်းႁဝ်းယူႇ၊ ႁဝ်းယင်းတိုၵ်ႉႁၵ်ႉတူဝ်ၵူဝ်တၢႆ ယင်းတိုၵ်ႉႁၵ်ႉၶၼ်ႇထႃႇယူႇၼႆၵေႃႈ ႁဝ်းတေပဵၼ်ၵေႃႉဢၼ်ပွၵ်ႈၶိုၼ်းတၢင်းလင်တိၵ်းတိၵ်းယဝ်ႉ။ ၶႂ်ႈပွၵ်ႈႁူဝ်ႁႃႉၼႆ ထၢမ်တူၺ်းတူဝ်ၸႂ်ၸဝ်ႈၵဝ်ႇတူၺ်းလူး။ ပဵၼ်ဢရိယပုၵ်ႉၵူဝ်ႇ ၵေႃႉထူၼ်ႈၼိုင်ႈၼၼ်ႉ မၼ်းဢမ်ႇၸႂ်ႈဝႃႈ တေၵႂႃႇၼိပ်ႉပၢၼ်ႇၵမ်းလဵဝ်ၼင်ႇၵဝ်ႇ။ ပေႃးပဵၼ်ဢရိယ သေႃးတႃႇပၢၼ်ႇယဝ်ႉၼႆ မၼ်းတေလႆႈပျေႃႇမူၼ်ႈၸွမ်းၼႂ်းမိူင်းၽီႁူၵ်းၶူင်း။ ႁဝ်းတေတၢႆမႃးၼႆ မၼ်းတေမီးၶုၼ်ၽီၶဝ် ဢဝ်လေႃႉၽီမႃးႁပ်ႉဢႃႈ တၢင်းၼႂ်းမိူင်း ၸတုမႁႃႇရႃႇၸိၵ တႃႇဝတိင်ႇသႃႇ ယႃႇမႃႇ တုသိတႃႇ ၼိမ်ႇမႃႇၼရတိ ပရိၼိမိတသဝသဝ။ ႁဝ်းၶႂ်ႈၵႂႃႇပုင်ႇလႂ်ၼႆၵေႃႈ ၵႂႃႇလႆႈၼႆ။ ႁဝ်းမူၼ်ႈၸွမ်း ပေႃးႁဝ်းပဵၼ်ၼၢင်းၽီ ႁဝ်းၶႂ်ႈပျေႃႇၸွမ်းၶုၼ်ၽီလႆႈသင်၊ ဢၼ်ႁဝ်းပဵၼ်ၶုၼ်ၽီ ႁဝ်းၶႂ်ႈပျေႃႇၸွမ်းၼၢင်းၽီၼၼ်ႉလႆႈသင်၊ ၶႂ်ႈပျေႃႇၵႂႃႇပဵၼ်ၸၼ်ႉ ပဵၼ်ၸၼ်ႉၼႆၵေႃႈ ႁဝ်းလူဝ်ႇၵႂႃႇတီႈၸၼ်ႉၸတုလႃႇ ၸတုမႁႃႇရႃႇၸိၵ ပုင်ႇၼိုင်ႈ။ တၢႆၸတုမႁႃႇရႃႇၸိၵယဝ်ႉ မၼ်းသမ်ႉတေၶိုၼ်ႈၵႂႃႇမိူင်းတႃႇဝတိင်ႇသႃႇ ၶိုၼ်ႈၵႂႃႇၸၼ်ႉၽီထူၼ်ႈသွင်။ ပေႃးတၢႆၸၼ်ႉၽီထူၼ်ႈသွင် ၶိုၼ်ႈၸၼ်ႉသၢမ်၊ တၢႆၸၼ်ႉသၢမ် ၶိုၼ်ႈၸၼ်ႉသီႇ၊ တၢႆၸၼ်ႉသီႇ ၶိုၼ်ႈၸၼ်ႉႁႃႈ၊ တၢႆၸၼ်ႉႁႃႈ ၶိုၼ်ႈၸၼ်ႉႁူၵ်း ယဝ်ႉၵေႃႈဢဝ်ၼိပ်ႉပၢၼ်ႇ။ ပေႃးပဵၼ်သေႃးတႃႇပၢၼ်ႇၼႆ တေလႆႈတၢႆထိုင်ၸဵတ်းပွၵ်ႈ။ ပဵၼ်သၵေႇတႃႇၵၢမ်ႇၼႆၵေႃႈ ၼင်ႇၼၼ်ၼင်ႇၵဝ်ႇ။ သၵေႇတႃႇၵၢမ်ႇတႄႉၼႆၵေႃႈ ၵိလေႇသႃႇၼႆႉ မၼ်းႁႅင်ႈႁဵဝ်ႇၵႂႃႇသဵင်ႈသဵင်ႈယဝ်ႉ ၶိုတ်း 50။ ပေႃးပဵၼ်သေႃးတႃႇပၢၼ်ႇၼႆ မၼ်းၵေႃႈယင်းတိုၵ်ႉမိူၼ်ၵူၼ်းႁဝ်းၼင်ႇၵဝ်ႇ။ ဢၼ်ၼႆႉ သင်ဝႃႈၵေႃႉလႂ်လႄႈဝႃႈ ဢမ်ႇပႆႇၶႂ်ႈလႆႈမၵ်ႉတြႃး ၽူဝ်ႇတြႃးတိူဝ်ႉ ၶႂ်ႈပဵၼ်ၼၢင်းၽီၶုၼ်ၽီၼႆ ၶတ်းၸႂ်ႁႂ်ႈပဵၼ်ဢရိယႃႇႁႂ်ႈလႆႈလႄႈ တေလီပျေႃႇတႄႉ။ သင်ဝႃႈဢမ်ႇၶႂ်ႈမီးၽူဝ်မီးမေး ၶတ်းၸႂ်ႁႂ်ႈမၼ်းလႆႈ ႁွတ်ႈထိုင်ဢၼႃႇၵၢမ်ႇလႄႈ သင်ဝႃႈဢမ်ႇၶႂ်ႈတၢႆယဝ်ႉ ႁႂ်ႈမၼ်းယဝ်ႉၸၢတ်ႈၼႆႉၵမ်းလဵဝ် ၶတ်းၸႂ်ႁႂ်ႈမၼ်းပဵၼ်ရႁၢၼ်းတႃႇလႆႈ ၼႂ်းၸၢတ်ႈၼႆႉၵမ်းလဵဝ်။ ၵွပ်ႈပိူဝ်ႈၼၼ်ၼႆႉ ၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ သုင်သုတ်းၼႆႉၵေႃႈ ႁႂ်ႈပိၵ်ႉဢပႄႇသီႇမီးလႆႈၵေႃႈ ၶႅမ်ႉယဝ်ႉ။ ဢၼ်ၼႆႉၵေႃႈ ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ၼႆႉၵေႃႈ ႁဝ်းပေႃးႁူႉ။ ထမ်းမီးႁၼ် ႁၼ်သင် ႁၼ်တုၵ်ႉၶ ႁၼ်ၸဵပ်း။ ထမ်းၸႂ်ႁူႉဝႃႈ ၸဵပ်းတုၵ်ႉၶၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် မၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇတူင်ႉတွၼ်ႇ ၼႄးသၢၼ် သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႉတုမ် ၸပ်းယၢႆ ၸိုမ်းယွတ်ႇ ပဵၼ်လူႉ။ ထမ်းၸႂ်ႁူႉ ဢၼ်ၸဵပ်း ၵႅၼ်ႇတူင်ႉတွၼ်ႇ ၼႄးသၢၼ် သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႉတုမ် ၸပ်းယၢႆ ၸိုမ်းယွတ်ႇ ပဵၼ်လူႉ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ယၢမ်းႁိုင်ႁိုင် လီဝႃႈဝႆႉ ထိူင်းပူၼ်ႉ ႁၼ် ႁဝ်းဝူၼ်ႉ ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။